မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 7 ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်း တေယွၼ်းမႃးဢပ်ႉတဵတ်ႉလွင်ႈ ဝဵင်းၵျွၵ်ႉမႄးၼႆႉၶႃႈၼႃႈ။ မၢၵ်ႇဢၼ်တႅၵ်ႇၵႂႃႇ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ယၢမ်းတဵင်ႈၶိုၼ်းပၢႆပၢႆ ၼႂ်းမိူဝ်ႈၶမ်ႈဝႃးၼႆႉၶႃႈၼေႃႈ လႄႈ မိူဝ်ႈၸဝ်ႉၵေႃႈလႆႈဝႃႈၼႃႈ 12 မူင်းၵၢင်ၶိုၼ်းပၢႆပၢႆၼၼ်ႉၶႃႈၼေႃႈ။ ဢမ်ႇမီးလွင်ႈမၢတ်ႇၸဵပ်း ဢမ်ႇလႆႈတိူဝ်ႉၽႂ် ဢမ်ႇမီးၵူၼ်းလူႉတၢႆၼႆၶႃႈၼႃႈ။ ယွၼ်ႉဝႃႈမၼ်းမႃးပွႆႇတူၵ်းၵႂႃႇၼႂ်းလုမ်းပႃႇမႆႉၼႆၶႃႈၼေႃႈ။ တိတ်းတေႃးယူင်းၶႃႈၼႃႈ ဢၼ်မီးၼႂ်းပွၵ်ႉ 2 ၼႂ်းဝဵင်းၵျွၵ်ႉမႄးၼႆၶႃႈ။ ႁူင်းၵေႃႇၵႆႇလႄႈ ႁိူၼ်းယေးတႄႉၵေႃႈ လူႉၵွႆၵႂႃႇသီႇလင်ၼႆၶႃႈ။ လွင်ႈတိူဝ်ႉမၢတ်ႇၸဵပ်းၵူၼ်းတႄႉၵေႃႈဢမ်ႇမီး ၵူၼ်းလူႉတၢႆၵေႃႈဢမ်ႇမီးၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇလီၶႃႈၼႃႈ။ မႃးပွႆႇၺႃးၵႂႃႇတီႈဢမ်ႇမီးၵူၼ်းယူႇၼၼ်ႉၶႃႈၼႃႈၼေႃႈ။ တီႈဝၢင်းလုမ်းၼၼ်ႉၵေႃႈ ပိူၼ်ႈၶတ်းသေႃးဝႆႉ ပိၵ်ႉဝႆႉ မၼ်းဢမ်ႇမီးၵူၼ်းယူႇၼႆၶႃႈၼႃႈ။ ယဝ်ႉၵေႃႈ ၵူၼ်းမိူင်းပိုၼ်ႉတီႈၵေႃႈ ဢမ်ႇမီးသုၼ်ႇတႃႇတေၶဝ်ႈၵႂႃႇၼႆၶႃႈၼေႃႈ ၼႂ်းဝၢင်းဢၼ်ၼၼ်ႉ။ ယွၼ်ႉၼၼ်လႄႈ ဢမ်ႇမီးၽႂ်လႂ် လႆႈႁပ်ႉလွင်ႈမၢတ်ႇၸဵပ်းၼႆၶႃႈၼေႃႈ။ သိုပ်ႇသေၼႆႉၵေႃႈ ၶႃႈတေယွၼ်းလၢတ်ႈလွင်ႈ ၶွင်ႇသီႇသိုၵ်းမၢၼ်ႈ မိူဝ်ႈလဵဝ်ၼႆႉ ၶဝ်ၸႂ်ႉလၢႆး ဢၼ်ႁွင်ႉဝႃႈ NSIMS သေ ၵဵပ်းၶေႃႈမုၼ်း မၢႆတမ်းၵူၼ်းၼုမ်ႇ ၸိူဝ်းတေလႆႈႁၢပ်ႇၵၢၼ်သိုၵ်းၼႆၶႃႈၼႃႈ။ မၼ်းပွင်ႇဝႃႈဢီႈသင်လႃႇၼႆ ၶေႃႈမုၼ်းဢၼ်လုၵ်ႉတီႈပူႇၵၢင်ႉပူႇၵႄႇၶဝ်ၵဵပ်းၶႃႈၼႃႈ။ ၼႂ်းသဵၼ်ႈႁူဝ်ႁိူၼ်းႁဝ်း ၼႂ်းပွၵ်ႉၼႂ်းယွမ်ႇႁဝ်း လုၵ်ႈၵူၼ်းၼုမ်ႇဢွၼ်ႇၸိူဝ်းၼႆႉ ဢသၢၵ်ႈၵႃႈႁိုဝ် ၸိုဝ်ႈသဵင်ႁွင်ႉဝႃႈသင် ယူႇၵႃႈလႂ် ႁူဝ်ယွႆႈမၼ်းၸိူဝ်းၼႆႉ မၼ်းမီးၼႂ်းပွၵ်ႉၼႂ်းယွမ်ႇႁဝ်း။ လုၵ်ႉတီႈၼႂ်းပွၵ်ႉၼႂ်းယွမ်ႇႁဝ်းၼၼ်ႉႁေ တေလႆႈတၢင်ႇၸူးတီႈႁွင်ႈၵၢၼ်ၽၢႆႇၵဵပ်းၶေႃႈမုၼ်းၽိူမ်ႉထႅမ် ဢဵၼ်ႁႅင်းသိုၵ်းၸိူဝ်းၼႆႉ တေဢဝ်မႃးသႂ်ႇၼႂ်းပိူင်ဢၼ်ၶႃႈလၢတ်ႈယူႇမိူဝ်ႈလဵဝ်ၼႆႉၶႃႈ။ ပေႃးဝႃႈသႂ်ႇၼႂ်းပိူင်ၼႆႉယဝ်ႉၼႆၸိုင် မၼ်းၸွတ်ႇတူဝ်ႈဝႆႉမိူင်းဢေႃႈၶႃႈၼႃႈ။ ဢမ်ႇဝႃႈႁဝ်းတေၵႂႃႇတၢင်းလႂ် ၵႂႃႇတီႈလႂ်ၼႆၵေႃႈ သင်ၸိူဝ်ႉဝႃႈၶဝ်မႃးၸႅတ်ႈတူၺ်း မၢႆၾၢင်ႁဝ်းလႂ် ၽၢတ်ႉ သၵႅၼ်ႇၼႃႈႁဝ်းၸိူဝ်းၼႆႉလႄႈၼႆ မၼ်းတေဢွၵ်ႇမႃးၶေႃႈမုၼ်းႁဝ်းၸိူဝ်းၼၼ်ႉၶႃႈၼႃႈ။ ၶဝ်ႁဵတ်းၼႆႉၵေႃႈ ပဵၼ်တွၼ်ႈတႃႇ ယႃႇပေႁႂ်ႈၵူၼ်းၼုမ်ႇၸိူဝ်းၼႆႉ ဢွၵ်ႇပၢႆႈလွင်ႈႁၢပ်ႇၵၢၼ်သိုၵ်း ႁဵမ်ၵႃႈ ဢၼ်လၵ်ႉဢွၵ်ႇၼွၵ်ႈမိူင်းၼွၵ်ႈပိုၼ်ႉတီႈၸိူဝ်းၼႆႉၵေႃႈ ႁႄႉႁၢမ်ႈပႃးၼႆၶႃႈၼေႃႈ။ ယၢမ်းမိူဝ်ႈလဵဝ်ၼႆႉ ၸႂ်ႉယူႇၼႂ်းမိူင်းတႆးၵမ်ႈၼမ်ၶႃႈၼႃႈ။ ယွၼ်ႉၼၼ်လႄႈၶႃႈ ၶႂ်ႈမႃးယွၼ်းၾၢင်ႉၶႃႈၼေႃႈ တီႈၵိၵ်ႉလၢၼ်ႇဢၼ် ၸႅတ်ႈထတ်းႁၢဝ်ႈႁႅင်းၶႃႈၼႃႈ သိတ်ႉသေးယေးၵိတ်ႉ ဢၼ်မၢၼ်ႈဝႃႈၼၼ်ႉၶႃႈၼေႃႈ။ ၸႂ်ႉယူႇတီႈၸွႆးတတ်းသူင်ႇၼႆၶႃႈ သိတ်ႉသေးယေးၵိတ်ႉ ယဝ်ႉၵေႃႈ တီႈလွႆလႅမ်ၼႆၶႃႈၼေႃႈ လၢၼ်ႇၸႅတ်ႈထတ်းႁၢဝ်ႈႁႅင်း လွႆလႅမ် တီႈတႃႈၵေႃႇ ၵဵင်းတုင် မိူင်းၽႅၵ်ႈ တႃႈၶီႈလဵၵ်း ၸိူဝ်းၼႆႉ ၸႂ်ႉယူႇယဝ်ႉၼႆၶႃႈၼႃႈ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈၼၼ်လႄႈ လုၵ်ႈဢွၼ်ႇ မၢင်ၸိူဝ်းမၢင်ၵေႃႉ ထုၵ်ႇတီႉၺွပ်းဝႃႈၼႆၶႃႈ ၵမ်ႈၽွင်ႈ။ ယဝ်ႉၵေႃႈ ဢၼ်မီးထႅင်ႈပိူင်ၼိုင်ႈ ဢၼ်ဢဝ်တီႈပၢႆးၸၢင်ႈ IT ရတ်ႉသျႃးႁေ မႃးၸႂ်ႉ ဢၼ်ၼၼ်ႉသမ်ႉ ဢၼ်ၺွပ်းၵူၼ်း ဢၼ်မီးလွင်ႈတၢင်းၽိတ်းဝႆႉၸိူဝ်းၼၼ်ႉၶႃႈၼႃႈ။ ဢၼ်ၼၼ်ႉၵေႃႈ ၶဝ်ၸႂ်ႉဝႆႉပႃးၼႆၶႃႈ။ ၼၼ်ႉၵေႃႈ ၼႂ်းပိုၼ်ႉတီႈမိူင်းတႆးႁဝ်းၵမ်ႈၼမ်ၶႃႈၼေႃႈ ဢၼ်ၶဝ်ၸႂ်ႉၺႃးၵႂႃႇၶႃႈၼႃႈ။ သိုပ်ႇသေၼႆႉၵေႃႈ ၶႃႈယွၼ်းမႃးလူၼႄထႅင်ႈလွင်ႈ ၶၢဝ်ႇပီႈၼွင်ႉၵူၼ်းမိူင်းဝဵင်းၼွင်ၶဵဝ်ၶႃႈၼႃႈ။ ၶွင်ႇသီႇသိုၵ်းမၢၼ်ႈၶဝ် သိုၵ်းမၢၼ်ႈဢၼ်ၸႂ်ႉယူႇၵိုတ်းၼႂ်းဝဵင်းၼွင်ၶဵဝ် ဢၼ်မႃးတင်ႈပၢင်သဝ်းၼႂ်းဝၢၼ်ႈၼႂ်းသူၼ် တီႈႁိူၼ်းၵူၼ်းဝၢၼ်ႈၸိူဝ်းၼႆႉ ၵမ်ႈၽွင်ႈ ၶူဝ်းၶွင် တိုၵ်ႉႁႆႈလွၵ်းၼႃး မိူၼ်ၸိူင်ႉသူၼ်ဢွႆႈ သူၼ်ၶဝ်ႈၵၢပ်ႇၸိူဝ်းၼႆႉၵေႃႈ လုၵ်ႈၼွင်ႉၶွင်ႇသီႇသိုၵ်းမၢၼ်ႈၶဝ် တႅပ်းၶၢႆ ၶၢႆၵိၼ်ၼႆၶႃႈၼႃႈ။ မိူၼ်ၸိူင်ႉဢွႆႈၼႆႉၵေႃႈ တႅပ်းႁႂ်ႈၵႂႃႇၶၢႆတီႈႁူင်းၸၢၵ်ႈလႂ် ၶဝ်ႈၵၢပ်ႇၸိူဝ်းၼႆႉၵေႃႈ လူၺ်ႈႁႂ်ႈဢဝ်ၵႂႃႇသွင်ႇတီႈၼၢႆးၼႃႈ ဢၼ်ႁွင်ႉဝႃႈ ပွႆးၸႃးၶဝ်ၸိူဝ်းၼႆႉလႄႈၼႆ ၶၢႆၵိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽွၼ်းယွၼ်ႈပၢင်တိုၵ်းထႅင်ႈမဵဝ်းၼိုင်ႈ ဢၼ်လႆႈဝႃႈႁၢဝ်ႈႁႅင်းၶႃႈၼႃႈ။ မိူဝ်ႈဢွၼ်တၢင်းၼႆႉ ၶၢဝ်ႇၸိူဝ်းၼႆႉတႄႉၵေႃႈ ဢမ်ႇပေႃးသူႈလႆႈငိၼ်းၼေႃႈ။ ပီႈၼွင်ႉၵူၼ်းမိူင်းပၢႆႈၽေးၵႂႃႇၵေႃႈ မၼ်းတေမီးၵူၼ်းလၵ်ႉၵူၼ်းၸူၼ်ယူႇတၢင်းလင် ႁႂ်ႈဢဝ်ၼႆႁေတႃႉ မိူဝ်ႈလဵဝ်ၼႆႉ ပႃးမႃးသိုၵ်းဢႃႉၼႆၶႃႈၼႃႈ။ ဢၼ်ၶဝ်ႁွင်ႉတူဝ်ၶဝ်ဝႃႈ သိုၵ်းႁၢၼ်ၸိူဝ်းၼႆႉၵေႃႈ ပႃးမႃးလွင်ႈႁဵတ်းၸိူင်ႉၼႆၼႆႉၼႃႈၼေႃႈ။ ၼႆႉၵေႃႈ ႁဝ်းၶႃႈတေလႆႈၾၢင်ႉထႅင်ႈႁူဝ်ၼိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ မဵဝ်းပၢႆႈၽေး ဢၼ်ဝႃႈၼႆႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈဢဝ်ဢီႈသင်ပႃးၵႂႃႇဝႃႈၶႃႈၼေႃႈ။ ၵႃႈလႆႈဢဝ်တူဝ်လွတ်ႈဢွၼ်တၢင်း။ ယဝ်ႉၵေႃႈ ပီႈၼွင်ႉပၢႆႈၽေးၼႆႉ လၢႆပႃႈလၢႆၽၢႆႇ ဢၼ်မီးယူႇတီႈဝၢၼ်ႈၼွင်ပိင်ၼႆႉၵေႃႈ လူဝ်ႇတၢင်းၸွႆႈထႅမ်ႁၢဝ်ႈႁႅင်းၼႆၶႃႈၼႃႈ။ မီးယူႇမွၵ်ႈ ႁူဝ်ၼပ်ႉၵူၼ်း 1700 1800 ၼႆႉၼႆၶႃႈၼေႃႈ တီႈၼွင်ပိင်။ ပေႃးၼႂ်းဝဵင်းၵျွၵ်ႉမႄးတင်းမူတ်းၵေႃႈ တေမီးယူႇမွၵ်ႈ 6000 ၸိူဝ်းၼႆႉၼႆၶႃႈၼႃႈ။ လူဝ်ႇတၢင်းၸွႆႈထႅမ်ၶၼ်ၶၼ်ဝႆးဝႆး။ ပေႃးမႃးတူၺ်းတၢင်းပွတ်းတွၼ်ႈ ၸႄႈဝဵင်းသီႇသႅင်ႇၼႆႉၵေႃႈ ႁူဝ်ၼပ်ႉၵူၼ်းပၢႆႈၽေးၶႃႈ မီးမွၵ်ႈ 6000 မိူၼ်ၵၼ် ဢၼ်လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တီႈယူႇတီႈသဝ်းၼႆႉၶႃႈ။ ၼႂ်းၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ဢၼ်လၢၵ်ႇလၢၵ်ႇလၢႆးလၢႆးတႄႉၵေႃႈ မီးမႃးထႅင်ႈ မိူင်းတႅၵ်ႉသတ်ႉ တီႈမိူင်းဢမေႇရိၵၢၼ်ႇၼႆႉၶႃႈၼႃႇ ၼမ်ႉထူမ်ႈႁၢဝ်ႈႁႅင်း မီးၵူၼ်းလူႉတၢႆၵႂႃႇ 30 ပၢႆဢေႃႈၼႆၶႃႈ။ ဢၼ်လူႉႁၢႆၼႆႉၵေႃႈ တိုၵ်ႉၸွမ်းႁႃ ပႆႇႁၼ်ပႆႇထူပ်းၼႆႉၵေႃႈ တိုၵ်ႉမီးၶႃႈၼေႃႈ။ ၽေးသၽႃႇဝၼႆႉ မၼ်းၵေႃႈဢမ်ႇၸႂ်ႈမိူင်းႁဝ်းၵူၺ်းၶႃႈၼႃႇ မၼ်းပဵၼ်လၢႆလၢႆပိုၼ်ႉတီႈ။ မိူင်းၶႄႇၵေႃႈ ပီၼႆႉ ၼမ်ႉထူမ်ႈႁၢဝ်ႈႁႅင်းတႄႉတႄႉဝႃႈဝႃႈၼေႃႈ။ ပူၼ်ႉမႃးမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၶႃႈယၢမ်ႈလူၼႄဝႃႈ ပိုၼ်ႉတီႈၵဝ်ႈၵၢင်ႉၵုမ်းၵမ် တီႈမိူင်းသၢမ်ၸဵင်ႇၶမ်းၼႆႉၶႃႈၼႃႇ ဢၼ်မီးတီႈႁိမ်းဝဵင်းပၢင်ႇသၢႆးၼၼ်ႉ ၼၼ်ႉၵေႃႈ ၽၢႆ တေလႆႈဝႃႈ ဢၢင်ႇၵဵပ်းၼမ်ႉၼေႃႈ ပႆႇႁွင်ႉဝႃႈၽၢႆ ၵူၼ်ႇပင်းလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆ လွင်ႈၵႂႃႇၸွမ်းၼမ်ႉသၢမ်ၵေႃႉၼႆႉၶႃႈၼႃႇ။ ၽေးၼမ်ႉထူမ်ႈ ဝဵင်းတႃႈၶီႈလဵၵ်းတႄႉၵေႃႈ ၶိုၼ်ႈမႃးႁေ တႃႇၵေႃႈ ယွမ်းလူင်းၵႂႃႇၶိုၼ်းၼႆႉၶႃႈၼႃႇ။ မၼ်းၶိုၼ်ႈဝႆးလူင်းဝႆးၼေႃႈ ပေႃးဝႃႈၾူၼ်တူၵ်းႁၢဝ်ႈႁႅင်းထႅင်ႈဢိတ်းၼိုင်ႈၵေႃႈ မၼ်းတေလႆႈၾၢင်ႉၼၼ်ႉၶႃႈၼႃႇ မၼ်းတေၶိုၼ်ႈမႃးၶိုၼ်း။ ၵမ်းၶႃႈ တူၺ်းပၼ်ၶၼ်ၶမ်း ဢပ်ႉတဵတ်ႉႁူဝ်ၶမ်ႈၼႆႉၶႃႈၼေႃႈ။ ၶၼ်ၶမ်း ဢေႃႈ မိူဝ်ႈၼႆႉၶႃႈ လိုမ်းၵႂႃႇဝႃႈ ပဵၼ်ဝၼ်းသဝ်ၼေႃႈ မၼ်းၵေႃႈတေမီးၶၼ်မိူဝ်ႈဝႃးၼၼ်ႉၵူၺ်းၼႆၼႃႇ မၼ်းတေမီးလွင်ႈဢပ်ႉတဵတ်ႉသင် ယွၼ်ႉပိူဝ်ႈပိူၼ်ႈပိၵ်ႉဝႆႉလုမ်း ပိၵ်ႉဝႆႉလွၵ်ႉၵၢတ်ႇ ၵၢၼ်ၵႃႉၶၢႆၶႃႈၼေႃႈ။ 78,900,000 ၵူၺ်းၼင်ႇၵဝ်ႇၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးယူႇမွၵ်ႈၼၼ်ႉၵူၺ်းၶႃႈ။ ၶၼ်ငိုၼ်းတႄႉၵေႃႈ မိူၼ်မိူဝ်ႈၸဝ်ႉၸွင်ႇၶႃႈ တၼ်းလၢတ်ႈပႃး မိူဝ်ႈၸဝ်ႉၼႆႉ ထၢင်ႇတႄႉ တေဢမ်ႇတၼ်းလၢတ်ႈၼႃႇ ယွၼ်ႉပိူဝ်ႈၶႃႈ ၵုမ်ႇပၵ်းၸႂ်သႂ်ႇၵေႃႈ လွင်ႈ ပိူၼ်ႈမႃးပွႆႇမၢၵ်ႇၼႂ်းဝဵင်းၵျွၵ်ႉမႄးၼႆႉၵူၺ်းလႄႈ ပေႃးၼၼ် ၶႃႈတေယွၼ်းလၢတ်ႈပႃးၶၼ်ငိုၼ်းၶႃႈၼႃႇ။ 1 ဝၢတ်ႇထႆး လႆႈ 103 ၶၼ်ပႆ 5 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 600 ၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇၶိုတ်းတၼ်းၶႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ တင်းၼႂ်းႁိူၼ်း သီသူမ်ႈ သီလိူင် သီလမ်ၶႃႈၼေႃႈ။